မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 9 လိူၼ်ထူၼ်ႈ 12 ပီ 2022 ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ တီႉၺွပ်းၼိူဝ်ႉမူၼိူဝ်ႉဝူဝ်း ဢၼ်ၸႄႈၼမ်ႉယႃၽေႃႇမလိၼ်ႇ ၼမ်ႉၼၵ်း 25 တၼ်း တႃႇသူင်ႇၶၢႆလၢၼ်ႉတၢင်းၵိၼ်လၢႆတီႈ။ ၶၢဝ်ႇထႆး ၼႄးသျိၼ်း ထီႇဝီႇ ဢွၵ်ႇဝႆႉဝႃႈ ၸဝ်ႈၼႃႈတီႈၽၢႆႇလဵင်ႉလူယူတ်းယႃတူဝ်သတ်း ၸႄႈတွၼ်ႈ ၶျူၼ်းပူႇရီႇ မိူင်းထႆး လႆႈၵႂႃႇၵူတ်ႇထတ်းၸႅတ်ႈတူၺ်း ႁူင်းယႃႉၼိူဝ်ႉသတ်းသေ တီႉၺွပ်းပႅတ်ႈ ၼိူဝ်ႉမူၼိူဝ်ႉဝူဝ်း ဢၼ်ၸႄႈၼမ်ႉယႃၽေႃႇမလိၼ်ႇ ဢၼ်ၸၢင်ႈပဵၼ်ၽေးတေႃႇပၢႆးယူႇလီၵူၼ်းႁဝ်း ၼမ်ႉၼၵ်း 25 တၼ်း 25,000 ၵီႇလူဝ်ႇ ၼႆယဝ်ႉ။ ၼႂ်းၶၢဝ်ႇလၢတ်ႈဝႃႈ ယွၼ်ႉမီးၵူၼ်းတိူင်ႇလၢတ်ႈမႃးဝႃႈ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 12 ပီ 2022 ၼၼ်ႉ မေႃယႃသူမ်ၶျုၼ်း ရတ်ႉတၼ မင်ႇၵရႃႇၼူၼ်း ၽၢႆႇယူတ်းယႃသတ်းလႄႈ ၽူႈၵွၼ်းၵၢၼ်ၽၢႆႇလဵင်ႉလူယူတ်းယႃတူဝ်သတ်း ဢိၵ်ႇပႃးၽူႈမီးပုၼ်ႈၽွၼ်းၶဝ် လႆႈၵႂႃႇၵူတ်ႇၸႅတ်ႈႁူင်းၸၢၵ်ႈယႃႉၼိူဝ်ႉသတ်းတီႈၼိုင်ႈ ဢၼ်မီးၼႂ်းပွၵ်ႉ ပေႃႇဝိၼ်း ဝဵင်းသီႇရၼ်ႇၶျႃး ၸင်ႇသမ်ႉလႆႈထူပ်းႁၼ် တိုၵ်ႈၼမ်ႉၶႅင်ၸႄႈၼိူဝ်ႉသတ်း ၵူႈသႅၼ်းသႅၼ်း ဢၼ်သႂ်ႇလေႃႉၼမ်ႉယႃႈယႃ ၽေႃႇမလိၼ်ႇ မွၵ်ႈ 30 တိူၵ်ႈ။ ၼိူဝ်ႉမူၼိူဝ်ႉဝူဝ်း တီႈႁူင်းၸၢၵ်ႈၼၼ်ႉ ၶဝ်သူင်ႇၶၢႆပၼ်လၢၼ်ႉဢႃႇႁၢၼ် မူၵထ ပိင်ႈယၢင်ႈ 66 တီႈ ဢၼ်မီးၼႂ်းၸႄႈတွၼ်ႈၶျူၼ်းပူႇရီႇ။ ႁပ်ႉ ႁူပ်ႉႁၼ်ပႃးထႅင်ႈ ဝႂ်သင်ႇသိုဝ်ႉၼိူဝ်ႉ 2,300 ဝႂ်ၼႆယဝ်ႉ။ ၼမ်ႉယႃၽေႃႇမလိၼ်ႇၼၼ်ႉ တီႈတႄႉမၼ်း မဵဝ်းပိူၼ်ႈသႂ်ႇတီႈၵူၼ်းတၢႆ ယႃႇႁႂ်ႈၸဵဝ်းတူႇၸဵဝ်းၼဝ်ႈၵူၺ်း။ ၼႂ်းမၼ်းၼၼ်ႉ ပႃးတင်းၼမ်ႉၵူတ်ႉလႄႈ ထၢတ်ႈႁၢႆႇတရူဝ်ႇၵျႅၼ်ႇ ပႃးဢွၵ်ႉသၢႆႉလႄႈ ပေႃးမႃးသႂ်ႇၼႂ်းတၢင်းၵိၼ်တၢင်းယႅမ်ႉ ၸၢင်ႈပဵၼ်ၽေးတေႃႇပၢႆးယူႇလီၵူၼ်းႁဝ်း။ ၵွပ်ႈၼၼ် ၸင်ႇလႆႈသိမ်းပႅတ်ႈ ၼိူဝ်ႉမူၼိူဝ်ႉဝူဝ်းတင်းသဵင်ႈ ၼမ်ႉၼၵ်း 25 တၼ်း မီးၵႃႈၶၼ်တၢၼ်ႇငိုၼ်း 5 လၢၼ်ႉပၢႆ။ ႁူင်းၸၢၵ်ႈၼၼ်ႉ ပႆႇဢမ်ႇမီးဝႂ်ဢၼုယၢတ်ႈလႆႈၶႂၢင်ႉ ဢမ်ႇမီးဝႂ်ၶႂၢင်ႉလၢႆႇသိၼ်ႇ ၶႃႈတူဝ်သတ်း ဢမ်ႇမီးဝႂ်ႁပ်ႉႁွင်း ၽၢႆႇတၢင်းယႃႈယႃလႄႈတၢင်းၵိၼ် ၵွပ်ႈၼႆ တေလႆႈဢဝ်တၢင်းၽိတ်း ၸွမ်းၼင်ႇမၢႆမီႈပၵ်းပိူင်ၵႂႃႇ။ ပီႈၼွင်ႉၵူၼ်းမိူင်းသင်ႇဝႃႈ ႁူပ်ႉႁၼ်လွင်ႈႁဵတ်းဢွၵ်ႇၼိူဝ်ႉသတ်း ဢမ်ႇထုၵ်ႇမႅၼ်ႈၸွမ်းပၢႆးယူႇလီၸိုင် တိူင်ႇလၢတ်ႈမႃးလႆႈတီႈလုမ်းၽၢႆႇလဵင်ႉလူယူတ်းယႃတူဝ်သတ်း မၢႆၾူၼ်း 0632256888 လႆႈ 24 ၸူဝ်ႈမူင်းၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉယဝ်ႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းထႅင်ႈငဝ်းလၢႆးၶၢဝ်ႇ တပ်ႉသိုၵ်းထႆးလႄႈၵူၼ်းတေႃႉယႃႈ ယိုဝ်းၵၼ်တီႈမိူင်းၾၢင် ၽၢႆႇတေႃႉယႃႈ တၢႆၵႂႃႇ 15 ၵေႃႉ တီႉၺွပ်းလႆႈယႃႈဢၢႆႉ 29 ထူင်။ ၶၢဝ်ႇထႆး MGRO မီးၼိတ်ႉ တႅမ်ႈၵႂႃႇဝႃႈ ဝၼ်းထီႉ 7 လိူၼ်ထူၼ်ႈ 12 ပီ 2022 မိူဝ်ႈၶမ်ႈဝႃးၼႆႉ တပ်ႉသိုၵ်းထႆးလႄႈၵူၼ်းတေႃႉယႃႈမဝ်းၵမ် မီးလွင်ႈပိုတ်းယိုဝ်းၵၼ် တီႈၼႂ်းဢိူင်ႇမွၼ်ႇပိၼ်ႇ ၸႄႈဝဵင်းၾၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းႁွင်ႇ။ ၽၢႆႇတေႃႉယႃႈလူႉတၢႆ 15 ၵေႃႉ ၸဝ်ႈၼႃႈတီႈလွတ်ႈၽေး တီႉၺွပ်းလႆႈယႃႈဢၢႆႉ 29 ထူင် ၵွင်ႈယၢဝ်းၼိုင်ႈလဝ်းလႄႈ မၢၵ်ႇပွမ်းၼိုင်ႈလုၵ်ႈၼႆယဝ်ႉ။ ၼႂ်းၶၢဝ်ႇတႅမ်ႈဝႃႈ မိူဝ်ႈၶမ်ႈဝႃးၼႆႉ ၸဝ်ႈၼႃႈတီႈသိုၵ်းထႆးၶဝ် တိုၵ်ႉဢဝ်ပုၼ်ႈၽွၼ်းလွင်ႈႁူမ်ႇလူမ်ႈယူႇ တီႈၼႂ်းဢိူင်ႇမွၼ်ႇပိၼ်ႇၼၼ်ႉ ၸင်ႇသမ်ႉလႆႈမုင်ႈႁၼ်ၵူၼ်းမွၵ်ႈ 15 ထိုင် 20 ၵေႃႉ လုၵ်ႉတၢင်းလႅၼ်လိၼ် ၶဝ်ႈမႃးၼႂ်းတၢင်းထိူၼ်ႇ ဢၼ်မီးၼႂ်းၵႄႈဝၢၼ်ႈပႃႇၶႃးလႄႈဝၢၼ်ႈၶွပ်ႇတၢင်ႇ။ မိူဝ်ႈၸဝ်ႈၼႃႈတီႈဢွၵ်ႇၼႄတူဝ် သင်ႇလၢတ်ႈႁႂ်ႈၶဝ်ၵိုတ်း တႃႇတေၵူတ်ႇၸႅတ်ႈၸိုင် ၽၢႆႇပုၼ်ႉယိုဝ်းၶဝ်ႈမႃးဢွၼ်တၢင်း။ ၵွပ်ႈၼၼ် တပ်ႉသိုၵ်းထႆးၵေႃႈယိုဝ်းၶိုၼ်းသေ သွင်ၽၢႆႇလႆႈယိုဝ်းၵၼ်ႁိုင်ယူႇမွၵ်ႈ 10 မိၼိတ်ႉ။ မိူဝ်ႈသဵင်ၵွင်ႈယဵၼ်ၵႂႃႇၸိုင် မႄးထတ်းတူၺ်း ၵူၼ်းၽၢႆႇတၢင်းတပ်ႉသိုၵ်းထႆး ဢမ်ႇမီးဝႆႉ ဢမ်ႇမီးၽႂ်လႆႈတိူဝ်ႉမၢတ်ႇၸဵပ်း ၵူၺ်းၵႃႈလႆႈဝႅတ်ႉလွမ်ႉၵုမ်းၵမ်ဝႆႉပိုၼ်ႉတီႈ။ ထိုင်ၼႂ်ၸဝ်ႉမိူင်းလႅင်း ဝၼ်းထီႉ 8 လိူၼ်ထူၼ်ႈ 12 ပီ 2022 ၼၼ်ႉ ၸဝ်ႈၼႃႈတီႈၽၢႆႇၽူႈမီးပုၼ်ႈၽွၼ်းၶဝ် ၸင်ႇလႆႈၵႂႃႇၵူတ်ႇထတ်းၶိုၼ်းၼႂ်းပိုၼ်ႉတီႈဢၼ်ယိုဝ်းၵၼ် ၸင်ႇသမ်ႉလႆႈထူပ်းႁၼ်တူဝ်တၢႆၵူၼ်းတေႃႉယႃႈ 15 ၵေႃႉ ဢိၵ်ႇပႃးတင်း ထူင်ဢၼ်သႂ်ႇဝႆႉယႃႈဢၢႆႉ 29 ထူင် ၼမ်ႉၼၵ်းတေမီး 377 ၵီႇလူဝ်ႇ ၼၼ်ႉသေဢမ်ႇၵႃး ထူပ်းႁၼ်ပႃးၵွင်ႈယၢဝ်းၼိုင်ႈလဝ်းလႄႈ မၢၵ်ႇပွမ်းဢၼ်ပႆႇတႅၵ်ႇၼိုင်ႈလုၵ်ႈၼႆယဝ်ႉ။ ၼႂ်းဢိူင်ႇမွၼ်ႇပိၼ်ႇၼႆႉ ၵူၺ်းၼင်ႇၵဝ်ႇ မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 29 လိူၼ်ထူၼ်ႈ 11 ပီ 2022 ၼၼ်ႉၵေႃႈ မီးၵူၼ်းမွၵ်ႈ 15 ထိုင် 20 ၵေႃႉ ပႅၵ်ႇထူင်ၽႂ်မၼ်းသေ ၶဝ်ႈမႃးၼႂ်းပိုၼ်ႉတီႈ။ မိူဝ်ႈၶဝ်လႆႈႁၼ်ၸဝ်ႈၼႃႈတီႈၸိုင် ဝၢင်းပႅတ်ႈထူင်သေ လႅၼ်ႈပၢႆႈလွတ်ႈႁၢႆလၢႆၵႂႃႇၼႂ်းထိူၼ်ႇ။ ထူင်ဢၼ်ၶဝ်ပႅတ်ႈဝႆႉၼၼ်ႉ တင်းသဵင်ႈမီးၵႂႃႇ 18 ထူင်။ ၼႂ်းမၼ်းပႃးယႃႈဢၢႆႉသ် ၼမ်ႉၼၵ်းတင်းသဵင်ႈမီး 214 ၵီႇလူဝ်ႇၼႆယဝ်ႉ။ ပိုၼ်ႉတီႈဢၼ်ၶဝ်ယိုဝ်းၵၼ်ၼၼ်ႉ ယူႇတေႃႇၼႃႈၵၼ်တင်း ၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်း။ ပူၼ်ႉမႃးမိူဝ်ႈဝၼ်းထီႉ 3 လိူၼ်ထူၼ်ႈ မိူဝ်ႈၼႂ်းဝၼ်းထီႉ 3 ဝၼ်းထီႉ 4 လိူၼ်ထူၼ်ႈ 12 ပီ 2022 ၼႆႉၵေႃႈ ၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈယႃႈမႃႉ 1,700,000 ၼႂ်းၸႄႈဝဵင်းၽၢၼ်း ၸႄႈတွၼ်ႈၵဵင်းႁၢႆး လႄႈ ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႆႇ။ ၸဝ်ႈၼႃႈတီႈထႆးလၢတ်ႈဝႃႈ ယႃႈမႃႉၸိူဝ်းၼၼ်ႉ လုၵ်ႉၼႂ်းၼႃႈလိၼ်ၸုမ်းယိပ်းၵွင်ႈၵၢင်ႇ ၸႄႈတွၼ်ႈမိူင်းသၢတ်ႇ မိူင်းမျၢၼ်ႇမႃႇမႃးၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇသွင်ႁူဝ်ၶေႃႈၼႆႉၵေႃႈ လႅင်းဢိင်မႃးၶိုၼ်းတီႈသိုပ်ႇၶၢဝ်ႇတႆး ထီႇဝီႇဢွၼ်ႇလၢႆး တႅမ်ႈၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။